I like to revisit some of the questions that I answered in Burmese yesterday, the practical ones. Some of the question asks, if there is any group that we should exclude from our compassion, that we shouldn't touch as compassion object, because maybe those people, they are horrible, and maybe it's difficult to look at them with compassion. That is the very point that we need to practice compassion. When we exclude other people from our practice of compassion because we don't want to embrace them because they are not good enough, because we think they are not worthy of our compassion. So long we have that attitude, first and foremost, we will still be hurting ourselves. We don't see our enemies very often. They try to stay away from us. We try to stay away from them. If we ever meet, both sides become destructive. Yeah. People want to destroy each other. People want to eliminate each other. People want to dominate each other. But we don't see our enemies very often. We don't see the people we don't like very often. But if we harbor dislike, irritation, and perhaps also hatred in our heart, that hatred is eating up our energy, is damaging our brain. Because although we don't see our enemies eye to eye that often, the fear center in our brain works more often than we see them. So it's in our best interest that we look at, I mean, that we include those people in our compassion. But when we do so, what happens if we get angry? Then we should stop compassion for a while, and we should work on our anger. We should bring in mindfulness to work on our anger. Observe anger non-judgmentally. But so far, I have not encouraged you to include those people, because I believe your compassion is not strong enough. So what you should be doing is, you should be focusing on yourself more and more, more aspects of your life, more aspects of your life. And then more about the people you like, the people you love, the people you're connected with. The second group, many of them, your extended family, like that, your childhood friends, like this, the people you care about. Then the third group is the people you work with. Sometimes we don't have choice with whom we work. So it's also important to look at them with compassion. So we keep ourselves to these three groups because the situation in the country is still in a critical state, and emotionally people are vulnerable. That is why it's important that we stay in our comfort zone, developing compassion only for those who are close to us. Maybe tomorrow, you know, if we practice the whole day today, maybe tomorrow we will be to include one or two people who used to agitate you. So that will be some of the points I discussed yesterday. ဢၼ်ၶႂ်ႈလၢတ်ႈမိူဝ်ႈၼႆႉတႄႉ ပဵၼ်ဢီႈသင်ၼႆ မိူၼ်ၸိူင်ႉၼင်ႇမိူဝ်ႈဝႃး ၼႂ်းၶေႃႈထၢမ်ၶႃႈ ပွင်ႇဝႃႈ ၵူၼ်း ၸွင်ႇမီးၵူၼ်းၵမ်ႈၽွင်ႈ ဢမ်ႇၼၼ်ၵေႃႈ ၸုမ်းသေၸုမ်း ဢၼ်ႁဝ်းဢမ်ႇလီႁဵတ်းၵရုၼႃႇပၼ်ၶဝ် ဢမ်ႇလီႁဵတ်းၵရုၼႃႇတေႃႇၶဝ်ၵႃႈ ပၼ်ၶဝ်တႄႉ ဢမ်ႇၸႂ်ႈတေႃႇၶဝ်။ ဢၼ်ႁဝ်းႁဵတ်းၵရုၼႃႇၼႆႉ ပိူင်လူင်ၼႆႉ ႁဝ်းႁဵတ်းတႃႇႁဝ်း ႁဵတ်းတႃႇႁဝ်း။ လေႃးၵထမ်ႇၼႆႉ မၼ်းႁၢႆႉၵႃႈႁိုဝ်ၵေႃႈလီ မၼ်းၸၢမ်းၵႃႈႁိုဝ်ၵေႃႈလီ ၸၢမ်းၵႃႈႁိုဝ်ၵေႃႈလီ ႁႂ်ႈၸႂ်ႁဝ်းၼႆႉ ယႃႇပေႁိူင်ႇပေၵိူင်း ယႃႇပေႁႂ်ႈပေႃးလိူတ်ႇပေႃးမႆႈ ႁႂ်ႈပေႃး ဢေႃႈ ႁဝ်းၼႆႉ တိုၵ်ႉၼိမ်မၼ်းသေလႄႈ တႅပ်းတတ်းၸႂ်ႁဝ်း ႁႂ်ႈမၼ်ႈမၢၼ်ႇ တေႁဵတ်းဢီႈသင် တေၵႄႈၸိူင်ႉႁိုဝ်ပၼ် တေၶၢမ်ႈပူၼ်ႉၸိူင်ႉႁိုဝ် ႁႂ်ႈပေႃးဝူၼ်ႉ ပေႃးထုၵ်ႇမႅၼ်ႈၼႆ တေလႆႈႁဵတ်းၸိူင်ႉႁိုဝ်ၼႆ ယူႇႁိမ်းၾႆး ယႃႇႁႂ်ႈၾႆးမႆႈႁဝ်းၼၼ်ႉၼႃႇ။ ယူႇႁိမ်းၾႆး ယႃႇႁႂ်ႈၾႆးမႆႈႁဝ်း။ ဢၼ်တီႈၼၼ်ႈၼႆႉ မိူဝ်ႈဝႃးၶေႃႈထၢမ် ဢၼ်သွင်ဢၼ်ထၢမ်ဝႃႈ ၸွင်ႇမီးၵူၼ်းဢၼ်ႁဝ်းဢမ်ႇလီ ႁဝ်းဢမ်ႇၵိုင်ႇလီ ဢဝ်မႃးသႂ်ႇၼႂ်းၵရုၼႃႇႁဝ်းႁႃႉ။ မိူၼ်ၸိူင်ႉၵမ်ႈၽွင်ႈၼႆႉ ၶဝ်မိူၵ်ႈၼႃႇ ၶဝ်လိူင်ႇၼႃႇ ၶဝ်ႁၢႆႉၼႃႇ ၶဝ်ဢမ်ႇမီးၸႂ်ၵူၼ်း ဢမ်ႇမေႃဝူၼ်ႉတေႃႇပိူၼ်ႈ ပဵၼ်ၵူၼ်းဢၼ်ႁဵတ်းလီပၼ်ၶဝ်ၸိူဝ်းၼၼ်ႉၼႆ ၸွင်ႇလီဢဝ်မႃးသႂ်ႇၼႂ်းၵရုၼႃႇႁဝ်းႁႃႉ။ ၸွင်ႇလီၵႂႃႇဝူၼ်ႉသေ ဢီးလူၶဝ်ႁႃႉ။ ၵူၼ်းၵမ်ႈၼမ်ၼႆႉ ပေႃးဢမ်ႇလႆႈၽိုၵ်း ပေႃးဢမ်ႇလႆႈၽိုၵ်းၵရုၼႃႇဝႆႉၸိူင်ႉၼႆတႄႉ ၵူၼ်းၵမ်ႈၼမ်ၼႆႉ ဢမ်ႇႁဵတ်းလႆႈ။ ပေႃးၵႂႃႇႁၼ်ၵူၼ်းဢၼ်ႁဝ်းၸင်းၼၼ်ႉ တူၵ်းၵိၼ်းတူၵ်းၶဵၼ်ၼႆႉ ၵႂၢမ်းတႆးဝႃႈၵေႃႈ ဢႃႇလႃႇဝူႇၼႆႉ ဢဝ်ပႆဢႃႇလႃႇဝူႇၵွၼ်ႇ လီၸႂ်မၼ်းၼေႃႈ ၼႆႉ ၵႂၢမ်းတႆးၼႆႉၵေႃႈ မၼ်းဝႃႈလီၸႂ် ဝႃႈတီႈတႄႉမၼ်းဢမ်ႇလီၼႃႇ။ လီၸႂ်ၼၼ်ႉ တီႈတႄႉမၼ်းၸႂ်ၸႃႉ တီႈတႄႉလီၸႂ်မၼ်းၼႃႇ။ ပေႃးၵႂႃႇလီၸႂ် မိူဝ်ႈပိူၼ်ႈတူၵ်းၵိၼ်းတူၵ်းၶဵၼ်ၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၵႂႃႇတူၵ်း ႁဝ်းၵႂႃႇလီၸႂ်ၵႂႃႇဢႃႇလႃႇဝူႇပိူၼ်ႈၼႆ မိူဝ်ႈၼၼ်ႉၼႆႉ ႁဝ်းတေပဵၼ်ၸိူင်ႉႁိုဝ်လႃႇ။ ၸွင်ႇႁဝ်းၸႂ်သိူဝ်းႁိုဝ်။ ဢၼ်ၼၼ်ႉၼၼ်ႉ ပိူၼ်ႈလႆႈဝႃႈၸႂ်သိူဝ်းၼႃႇ။ မၼ်းပဵၼ်ၸိူဝ်ႉၽၼ်း မိူၼ်ၸိူင်ႉဝႃႈ ၸိူဝ်ႉၽၼ်းမၢၵ်ႇၼွတ်ႈဢၼ်ၼၼ်ႉၼႃႇ။ မၢၵ်ႇၼွတ်ႈၼၼ်ႉ ပဵၼ်ၸိူင်ႉႁိုဝ် ပေႃးတူၺ်းၼွၵ်ႈလႄႈ မၼ်းၶွင်ႇဝႆႉ။ ပေႃးၵိၼ်တူၺ်းတၢင်းၼႂ်းၼႆႉ ပဵၼ်မူင်ႈပဵၼ်မႅင်းမူတ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်သၢၼ်ၶတ်းႁဝ်း ၵူၼ်းဢၼ်မႅၼ်ႈႁဝ်းၸိူဝ်းၼၼ်ႉၵေႃႈ လီလႆႈဢဝ်မႃးသႂ်ႇၼႂ်းၵရုၼႃႇ လီလႆႈဢီးလူၶဝ်။ ၵူၺ်းၵႃႈ ႁဝ်းတေၵႂႃႇၵိုင်ႇၵၢင်ႇဢီးလူၶဝ်ၼႆ ႁဝ်းဢမ်ႇႁဵတ်းလႆႈ။ ႁဝ်းဢမ်ႇၸႂ်ႈၽြႃး ဢမ်ႇၸႂ်ႈရႁၼ်းတႃႇ။ ၵွပ်ႈပိူဝ်ႈၼၼ် ႁဝ်းတေလႆႈတႄႇတီႈလႂ် တေလႆႈတႄႇတီႈဢၼ်ငၢႆႈငၢႆႈမၼ်းၼႃႇ။ မိူဝ်ႈႁဝ်းတိုၵ်ႉၽိုၵ်းႁႂ်ႈ ၶႃႁဝ်း ၶႅၼ်ႁဝ်း မၼ်ႈၵိုမ်းၼႆၼႆႉ တေၵႂႃႇၶိုၼ်ႈလွႆၶူင်းၵမ်းလဵဝ်ၼၼ်ႉ ဢမ်ႇလႆႈၼႃႇ။ တေၵႂႃႇၶိုၼ်ႈလွႆၸၢင်ႉမိူင်းၵိုင်ၵမ်းလဵဝ်ၼၼ်ႉ ဢမ်ႇလႆႈ၊ မၼ်းသုင်ၼႃႇ။ တေလႆႈၶိုၼ်ႈတီႈလႂ် တေလႆႈၶိုၼ်ႈၼႃႇ ၵုင်းဢၼ်မီးႁိမ်းႁဝ်းၼၼ်ႉတၢင်း။ ပေႃးၶိုၼ်ႈၸိူင်ႉၼႆ ၽိုၵ်းၶိုၼ်ႈၸိူင်ႉၼႆလႄႈ ႁဝ်းယၢမ်ႈမႃးယဝ်ႉ မီးဢဵၼ်မီးႁႅင်းမႃးၼႆ ၵႂႃႇၶိုၼ်ႈလွႆၶူင်းၵေႃႈလႆႈၶႃႈၼႃႇ။ ပေႃးၶိုၼ်ႈလွႆၶူင်းၼႆ တေလႆႈလိုဝ်ႈႁိူဝ်ႉမွၵ်ႈၼိုင်ႈပွၵ်ႈသွင်ပွၵ်ႈ ၶႃႈၼႆႉၵေႃႈထိုင်ၸိုင် မၢင်ၽဝ်ႇလိုဝ်ႈမွၵ်ႈသွင်သၢမ်ပွၵ်ႈၸိူင်ႉၼၼ်။ ႁဝ်းယၢမ်ႈၶိုၼ်ႈမႃးလွႆၶူင်း ႁဝ်းယၢမ်ႈၶိုၼ်ႈ ၶိုၼ်ႈတၢင်းလၢင်းၶိူဝ်းၵေႃႈယၢမ်ႈၶိုၼ်ႈ ၶိုၼ်ႈတၢင်းမိူင်းပၼ်ႇၵေႃႈယၢမ်ႈၶိုၼ်ႈ။ ၵူၺ်းၵႃႈ ႁဝ်းတႄႇဢၼ်ငၢႆႈငၢႆႈမၼ်း တၢင်းတီႈတႄႇတီႈလႂ်ၼႆႉ တႄႇတီႈတူဝ်ၸဝ်ႈၵဝ်ႇၼႆႉ ဝူၼ်ႉဢီႈသင်ၵေႃႈ ႁႂ်ႈပေႃးပဵၼ်ၵရုၼႃႇၵႃႈသေၼႃႇ။ ႁဝ်းဝူၼ်ႉၶိုၼ်ႈပႃး ၸဵမ်ပေႃႈၸဵမ်မႄႈ ႁဝ်းဝူၼ်ႉ ႁႂ်ႈပေႃးပဵၼ်ၵရုၼႃႇ။ ပေႃႈႁဝ်းတင်းၼွင်ႉၸၢႆးၼႆႉ ပဵၼ်ၵူၼ်းတၢင်ႉယၢၼ်း ၵူၼ်းတၢင်ႉယၢၼ်း မိူဝ်ႈၶဝ်တိုၵ်ႉလဵၵ်ႉၼႆႉ တေပဵၼ်မိူဝ်ႈပူၼ်ႉမႃးမွၵ်ႈ 90 ပီၵႃႈၼႆႉယူႇၼႃႇ၊ 90 ပီ 80 ပီပၢႆၵႃႈၼႆႉ။ တၢင်းပုၼ်ႉၼႆႉ တၢင်းတၢင်ႉယၢၼ်းၼႆႉ ၶဝ်ႈၼမ်ႉၵိၼ် ၶဝ်ႈၼမ်ႉႁႃယၢၵ်ႈ မၼ်းတေပဵၼ်သိုၵ်းပဵၼ်သိူဝ် ၸိူင်ႉၼၼ်ႁိုဝ် ဢမ်ႇႁူႉ။ ဝၢႆးသိုၵ်းၵမ်ႇၽႃႇပွၵ်ႈသွင် ယဝ်ႉပႆပေႃးႁိုင် ၶဝ်ႈၼမ်ႉၼႆႉယၢပ်ႇၼႃႇ။ ယၢင်ႇၶိူဝ်းႁဝ်းယူႇတီႈ ယၢင်ႇၼႆႉ ယူႇတီႈတၢင်ႉယၢၼ်းၼႆႉ ပဵၼ်ၶိူဝ်းႁဵတ်းယႂ်ႇယႂ်ႇ ဢွၼ်ၵၼ်ပၢႆႈမႃးပဵၼ်ၽုင် မႃးယူႇတၢင်းမိူင်းၼွင်မိူင်းၼၢင်း မႃးယူႇတၢင်းလၢႆးၶႃႈၸိူဝ်းၼႆႉ။ လႄႈၼႆႉ ပေႃးႁဝ်းၵေႃႈ သွင်ၶေႃႈပီႈၼွင်ႉၼႆႉ ႁဝ်းငိၼ်းၶၢဝ်ႇပိူၼ်ႈႁပ်ႉမႃးၼႆၵွၼ်ႇ ႁဝ်းဝူၼ်ႉတူၺ်း လႆႈၽၢတ်ႇပေႃႈၽၢတ်ႇမႄႈ ၸဵမ်မိူဝ်ႈလဵၵ်ႉ ပီႈၼၢင်းၶဝ်လႆႈၵိုတ်းဝႆႉတီႈပုၼ်ႉ ၶဝ်သွင်ၵေႃႉ ၵေႃႉလဵၵ်ႉသမ်ႉမႃးၼႆႉ ႁဝ်းၶိုၼ်းဝူၼ်ႉ ၶိုၼ်းႁဵတ်းၵရုၼႃႇပၼ်ၶဝ် ႁဵတ်းၵရုၼႃႇပၼ်ၶဝ်။ ၵႃႈၼႂ်းၽၢႆႇမႄႈႁဝ်းၵေႃႈ ၸိူင်ႉၼၼ် ဢၼ်ႁဝ်းႁူႉၼႃႇ ပေႃႈထဝ်ႈၽၢႆႇမႄႈႁဝ်းၼႆႉ ၸပၢၼ်ႇၶဝ်တီႉၵႂႃႇ 3 ပီ လႆႈၵႂႃႇႁဵတ်းၵၢၼ်ၵျၢမ်း ဢမ်ႇလႆႈၵိၼ်လီ ဢမ်ႇလႆႈၼွၼ်းလီ ၸပ်းယေႃးၵႃႇသေမႃး မႃးႁွတ်ႈႁိူၼ်း ဢမ်ႇပေႃးႁိုင်ပေႃးၼၢၼ်းၵေႃႈ တၢႆၵႂႃႇ။ တၢႆၵႂႃႇၼႆ ၵိုတ်းမႄႈထဝ်ႈလႄႈတင်းမႄႈႁဝ်း ၼႆၸိုင်ၼႆ မႄႈႁဝ်းၵေႃႈ ဢမ်ႇပေႃးႁိုင်ပေႃးၼၢၼ်း ဢဝ်ၸႃႉ မႄႈထဝ်ႈၵေႃႈ ဢမ်ႇပေႃး မွၵ်ႈႁႂ်ႈ 3 ပီၼႆ သဵင်ႈၵႂႃႇ။ မႄႈႁဝ်းၼႆႉ ဢႃႇယု 13 14 လႆႈၵႂႃႇယူႇၸွမ်းပႃႈၶဝ် ၸွမ်းပႃႈၶဝ်။ ပေႃးတူၺ်းၼႆၼႆ လွင်ႈဢုၼ်ႇၸႂ် ဢၼ်ဝႃႈမၼ်းမီးမႃးၼၼ်ႉၼႃႇ ပေႃးဝႃႈႁဝ်းပွင်ႇၸႂ်ၼႆ ႁဝ်းဢီးလူၼႆၼႆၼႃႇ ႁဝ်းပွင်ႇၸႂ်ပိူၼ်ႈလႆႈ ႁဝ်းပွင်ႇၸႂ်ပိူၼ်ႈလႆႈ ၼႃႇ။ ဢၼ်ၸဵပ်းၼႂ်းတူဝ်ၼႆႉ မၼ်းႁၼ်ၼႆ မေႃယႃၶဝ်မႃးတူၺ်းၵေႃႈ ႁၼ်ၵမ်းလဵဝ် ယႃၵမ်းလဵဝ်။ ၵူၺ်းဢၼ်ၸဵပ်းၼႂ်းၸႂ်ၼႆႉ ႁဝ်းတူၺ်းမၼ်းဢမ်ႇႁၼ်၊ ပေႃးဢမ်ႇမႃးႁဵတ်းၵရုၼႃႇၸိူင်ႉၼႆ မၼ်းဢမ်ႇႁၼ်။ ၵွပ်ႈပိူဝ်ႈၼၼ်လႄႈ ဝူၼ်ႉတိၵ်းတိၵ်း ဝူၼ်ႉဢဝ်ၵရုၼႃႇဝူၼ်ႉ ၶႃႈဝူၼ်ႉလွင်ႈပေႃႈမႄႈ ဝူၼ်ႉလွင်ႈပူႇၼၢႆး ဝူၼ်ႉလွင်ႈ ပီႈပီႈၼွင်ႉၼွင်ႉ ႁဵတ်းၸိူင်ႉႁိုဝ် ပေႃးပဵၼ်တီႈဢီးလူၵႂႃႇ ပဵၼ်တီႈဢီးလူၵႂႃႇၵူႈၵေႃႉ။ ပေႃးယဝ်ႉၼႆ တေလႆႈၶႂၢၵ်ႈၵႂႃႇထႅင်ႈ ၶႂၢၵ်ႈၵႂႃႇတီႈလႂ် ၶႂၢၵ်ႈၵႂႃႇတီႈ ၸိူဝ်းပဵၼ်ပီႈပဵၼ်ၼွင်ႉ ဢၼ်ၸမ်ဢၼ်ၵႆ ဢဝ်တင်းမူတ်း။ ဝိသႃႇသ ပရမၺႃႇတိ ၼႆႉ သိၼ်ထမ်းပေႃႈဝႆႈၽြႃး ဝႃႈသေႇသေႇ ပဵၼ်ၵႂၢမ်းပုတ်ႉထၽြႃးပဵၼ်ၸဝ်ႈ။ ပေႃးဝႃႈၸမ်ၸႂ်ၵၼ်ၼႆ ၸင်ႇၵွႆႈပဵၼ်ပီႈၼွင်ႉၵၼ်။ ၸမ်ၸႂ်ၼႆႉ ၸမ်ၸႂ်ၸိူင်ႉႁိုဝ်လႃႇ။ ၵူၼ်းၵမ်ႈၼမ်ၼႆႉ ၸမ်ၸႂ်ၼႆႉ မၼ်းၸမ်ၸႂ်ၽိတ်းၽိတ်းပိူင်ပိူင် မၼ်းထုၵ်ႇ။ ၸမ်ၸႂ်ၸိူင်ႉႁိုဝ် ပေႃးဝႃႈ မႃးၶႃႈထိုင်ၸိုဝ်ႈပိူၼ်ႈ မႃးသမ်ႉထိုင်ၸိုဝ်ႈပိူၼ်ႈၼႆ ႁဝ်းထၢင်ႇဝႃႈ ၶဝ်ၸမ်ၸႂ် ႁဝ်းၸမ်ၸႂ်ၶဝ်ၼႆ ဢၼ်ၼႆႉမၼ်းၽိတ်းသိၼ်ၼႃႇ။ သမ်ႉထိုင်ၸိုဝ်ႈပိူၼ်ႈၼႆႉ ၽိတ်းသိၼ်။ ဢၼ်ၸမ်ၸႂ်မဵဝ်းၼၼ်ႉ ယႃႇပေဢဝ်။ တေလႆႈဢဝ်ဢၼ်ၸမ်ၸႂ်ၸိူင်ႉႁိုဝ်လႃႇၼႆ ႁဝ်းႁူႉတုၵ်ႉၶၶဝ် ဝူၼ်ႉလႄႈတုၵ်ႉၶၶဝ် ပွင်ႇၸႂ်တုၵ်ႉၶၶဝ် ဢၼ်ၼႆႉၸမ်ၸႂ်ၵၼ်ၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ယူႇႁိူၼ်းၵၼ်ၵေႃႈ မၼ်းဢမ်ႇၸမ်ၸႂ်ၵၼ်၊ ပဵၼ်ၽူဝ်မေးၵၼ်ၵေႃႈ ဢမ်ႇၸမ်ၸႂ်၊ ပီႈၼွင်ႉၵၼ်ၵေႃႈ မၼ်းဢမ်ႇၸမ်ၸႂ်ၵၼ်။ ၵွပ်ႈပိူဝ်ႈၼၼ် ႁႂ်ႈႁဵတ်းသၢမ်ၸုမ်းဝႆႉ သၢမ်ၸုမ်းၼႃႇ။ တူဝ်ၵဝ်ႇႁေ ပေႃးယဝ်ႉၼႆ ပီႈပီႈၼွင်ႉၼွင်ႉႁေ ပေႃးယဝ်ႉ ၵူၼ်းဢၼ်ႁဝ်းႁဵတ်းၵၢၼ်ၸွမ်းၵၼ် ႁဝ်းတေႁဵတ်းၵၢၼ်ၸွမ်းၽႂ်ၼႆ ႁဝ်းဢမ်ႇလိူၵ်ႈလႆႈ။ ၵမ်ႈၼမ်ၼမ်ၼႆ ႁဝ်းဢမ်ႇလိူၵ်ႈလႆႈၼႃႇ။ တေၵႂႃႇတီႈပၢၼ်ၼႆႉ တေၵႂႃႇၼႂ်းၵၢတ်ႇၼႆႉ တေၶီႇၵႃးၼႆႉ ၵႂႃႇတီႈမိူဝ်းတိင်ႇၼႆႉ ၵမ်းၼႆႉ တေၵႂႃႇၶိုၼ်ႈႁဵၼ်းၼႆႉ တေၵႂႃႇႁဵတ်းၶူးၼႆႉ ဢၼ်ၸိူဝ်းၼၼ်ႉၼႆႉ ႁဝ်းဢမ်ႇလိူၵ်ႈလႆႈၵူၺ်း။ မၢင်ဢၼ်ၼႆႉ တေႁဵတ်းၵၢၼ်ၸွမ်းၽႂ် ႁဝ်းဢမ်ႇလိူၵ်ႈလႆႈ။ ဢၼ်ၼႆႉၵေႃႈ ႁဝ်းလူဝ်ႇဝူၼ်ႉလွင်ႈၶဝ်ႁႂ်ႈလႆႈ ႁႂ်ႈၸႂ်ဢီးလူပေႃးဢွၵ်ႇမႃး။ သၢမ်ဢၼ်ၼႆႉ သၢမ်ဢၼ်ၼႆႉ ႁဝ်းဢမ်ႇပေႃးႁတ်းယုၵ်ႉမိုဝ်းသၢမ်ၼိဝ်ႉ မိူဝ်ႈလဵဝ်ၼႆႉ ၶႂ်ႈဝႃႈ ဢမ်ႇပေႃးၶႂ်ႈယုၵ်ႉမိုဝ်းသၢမ်ၼိဝ်ႉၵေႃႈ ၸဝ်ႈႁၼ်ထိုင်ဝႃႈ ၵရုၼႃႇႁဝ်းထိုင်ၵူႈၵေႃႉၼႃႇ၊ ၵရုၼႃႇႁဝ်းထိုင်ၵူႈၵေႃႉ ထိုင်ၵူႈၵေႃႉ မႅင်းလႅင်တေႃႇတူဝ်ၸၢင်ႉ ႁဝ်းၶတ်းၸႂ်။ ဒီနေ့ အရေးကြီးတာ မနေ့က မေးခွန်းထဲမှာ ပါတယ်။ အဲ့ဒါလေး ပြန်ပြောချင်တယ်။ ဒါတော့ ဘာတုံးဆို ကရုဏာပွားတဲ့အခါမှာ အခုက ပွားနေတုန်းပဲ ရှိသေးတယ်။ ကရုဏာရှိအောင် ကရုဏာပွားနေတုန်းပဲ ရှိသေးတယ်။ ကရုဏာကို အသီးအပင် နောက် လှပတဲ့ ချယ်ရီပန်းတွေ၊ နှင်းဆီပန်းတွေနဲ့ နှိုင်းယှဉ်မယ်ဆိုရင် အခုက အပင်ပျိုးတဲ့အချိန်ပဲ ရှိသေးတယ်။ ပန်းမပွင့်သေးဘူး၊ အသီးမသီးသေးဘူး။ အဲ့ဒါကြောင့် မြန်မာစကားက မေတ္တာပို့တယ်ဆိုတဲ့ စကားရှိတယ်။ မေတ္တာပို့တယ်ဆိုတဲ့ စကားကို ဘုန်းဘုန်းတို့က obsess ဖြစ်နေတာပေါ့။ အဲ့မှာ အရမ်းကို တန်းတန်းစွဲ ဖြစ်နေတာ။ ကိုယ်က ပို့စရာ မေတ္တာ မရှိသေးတာ။ အခုမှ စိုက်တုန်း ရှိသေးတယ်။ မေတ္တာဆိုတဲ့ အပင် ဘယ်သူ့ကို ဘာသွားပို့ရမှာလဲ။ ဘာမှမပါတဲ့ စက္ကူသေတ္တာကြီးပဲ ပို့ရမှာပေါ့။ အပြင်မှာ နှင်းဆီပန်းဆိုပြီးတော့ ရေးထည့်လိုက်၊ အပြင်မှာ ပန်းသီးဆိုပြီးတော့ ရေးထည့်လိုက်၊ အပြင်မှာ ဘာဆိုပြီးတော့ နာမည်တပ်တဲ့ ပညတ်တွေ တပ်နေတာပေါ့။ ပညတ်တွေ တပ်နေတာ၊ ဘယ်သူ ကျန်းမာပါစေ၊ ချမ်းသာပါစေ၊ ပညတ်တွေ တပ်နေတာပေါ့။ ဒါပေမဲ့ ကိုယ့်ရဲ့ နှလုံးသားထဲမှာ မကျေနပ်တဲ့ စိတ်တွေနဲ့ ဒေါသတွေနဲ့ အဲ့ဒီစိတ်တွေ ရှိနေသေး ကိုယ်မှာ ကရုဏာ မရှိသေးဘူး။ တချို့လူတွေရဲ့ ဒုက္ခကို မြင်နေရတယ်။ ဒါပေမဲ့ အဲ့လူတွေရဲ့ ဒုက္ခကို ကိုယ်စိတ်မဝင်စားဘူး။ တချို့လူတွေရဲ့ ဒုက္ခကို မြင်ရတယ်။ စိတ်ထဲမှာတော့ ဝမ်းသာတယ်။ ဒီကောင် ဒီလောက်ဖြစ်တာ နည်းနေသေးတယ်။ အမြင်ကတ်လို့ အဲ့ဒီလိုဖြစ်ရင် ကိုယ့်ရဲ့စိတ်ထဲမှာ ကရုဏာ မရှိတဲ့အခါကျတော့ ဘယ်သူ့ကို မေတ္တာပို့ရမှာတော့။ ပို့မယ်ပို့ရင် ကိုယ့်မှာ ဒေါသပဲ ရှိခါတော့ ဒေါသပဲ ပို့ရမှာ။ ဒေါသက ပိုလျှံနေတာ ဒီမှာ။ အမြင်ကတ်တဲ့စိတ်က ပိုလျှံနေတာနော်။ သည်းမခံနိုင်တဲ့ ဒီမှာ စိတ်တိုတာတွေ၊ စိတ်တိုတဲ့စိတ်က ပိုလျှံတယ်။ အဲ့ဒါတွေကိုပဲ ပို့ရမှာပေါ့။ ကုန်တိုက်ကြီးနဲ့ မြို့တိုင်းရွာတိုင်းမှာ စူပါမားကတ်ကြီး ဖွင့်ပြီးတော့ ရောင်းနိုင်၊ ရောင်းချနိုင်တဲ့ ပစ္စည်းတွေ။ မေတ္တာကျတော့ ရှားပါးတာ၊ ရှားပါးတာ။ မနက်ဖြန် မြန်မာနှစ်သစ်ကူး ရောက်တော့မယ်။ နှစ်သစ်ကူးကို ဘာနဲ့ ကြိုဆိုမှာတုံး။ ဒေါသနဲ့ ကြိုဆိုမှာလား၊ မေတ္တာနဲ့ ကြိုဆိုမှာလား။ ဒီနိုင်ငံကို ကိုယ်လူ့ဘဝအနေနဲ့ ရောက်လာတယ်။ ရောက်လာတဲ့အခါမှာ ဒီလောကကြီးကို ကျောခိုင်းသွားတဲ့အခါ ဒီနိုင်ငံကို ကိုယ်က မျက်စိမှိတ် ထွက်ခွာသွားတဲ့အချိန်မှာ ဒီနိုင်ငံမှာ ကိုယ်ဝင်လာတဲ့အချိန်နဲ့စာရင် ဒေါသပိုနည်းစေရမယ်။ မေတ္တာပိုများစေရမယ်။ သဘောမတူ ဒီအမြင်ချင်းမတူတဲ့လူတွေ စကားများတာများပါစေ ရန်တော့မဖြစ်စေနဲ့။ အဲဒီလို အဓိဋ္ဌာန်မျိုးနဲ့ဆိုရင် မနက်ဖြန် နှစ်သစ်ကို ကြိုဆိုဖို့အတွက် အသင့်ရှိတယ်။ အသင့်ရှိတယ်။ ဘယ်သူတွေက ဘယ်လိုမှားတယ်၊ အဲ့လိုမှားတဲ့လူတွေကို နောက်တစ်ခါမမှားအောင် ဘယ်လိုလုပ်ပေးရမှာတော့။ အဲ့ဒီလိုတွေးတယ်ဆိုရင် ဒါကရုဏာနဲ့တွေးနေတာ၊ ကရုဏာနဲ့တွေးနေနော်။ ခန္ဓာကိုယ်အားဖြင့်ရော စိတ်အားဖြင့်ရော နာကျင်နေတဲ့လူတွေ နာကျင်မှုဘက်မရောက်အောင် တို့ဘယ်လိုလုပ်ရင်ကောင်းမှာတော့၊ ငါဘာများလုပ်နိုင်တော့။ ဒီအတွေးတွေဝင်ရင် ဒါကရုဏာအတွေးတွေပဲ။ ဒါဆိုရင် နှစ်သစ်ကိုကြိုဆိုဖို့ အဆင်သင့်ဖြစ်တယ်။ အဲ့ဒီလိုမဟုတ်ဘဲနဲ့ ဟိုအတာစားတယ်ဆိုတာ ဟိုအရွက်လေး၊ ဒီအရွက်လေး၊ ဒီပန်းလေး၊ ဘယ်နေ့အတာစားတယ် ဘာညာ၊ အဲ့ဒါတွေက ပညတ်တွေ၊ အဲ့ဒါတွေက ပညတ်တွေ။ စိတ်ကိုတည့်တည့်ကြည့်နေတယ်ဆိုရင် ပညတ်ကိုကျော်လွှားနိုင်တယ်။ ဒါကြောင့် ပရမတ်ဆိုတာ ဗုဒ္ဓမြတ်စွာဘုရားက စိတ်ရဲ့လုပ်ငန်းတွေဖြစ်တဲ့ စေတသိက်တွေရယ်၊ အဲ့စိတ်နဲ့စေတသိက် သဘောတရားချင်းမတူတဲ့ ရုပ်တရားရယ်၊ နောက်ပြီးတော့ ဒီစိတ်တွေ ရုပ်တွေ လုံးဝကို မပူလောင်တော့ဘူး၊ ငြိမ်းချမ်းတဲ့နိဗ္ဗာန်ရယ်၊ အဲ့လေးခုကို စိတ် စေတသိက် ရုပ် နိဗ္ဗာန်ကို ပရမတ်လို့ခေါ်တာ။ အဲ့ဒါကြောင့် ကရုဏာပွားတဲ့အခါမှာ မနေ့က မေးခွန်းနှစ်ခုထဲမှာ ကိုယ်ကရုဏာမပွားသင့်တဲ့လူ၊ မပွားထိုက်တဲ့လူ၊ ကိုယ့်ရဲ့ကရုဏာနဲ့ မထိုက်တန်တဲ့လူရှိလား။ မနေ့ကလည်းဖြေပြီးပြီ၊ အရေးကြီးလို့ ဒီနေ့ ဒါလေးပြန်ပြီးတော့ပြောပြတယ်။ ကရုဏာနဲ့မထိုက်တန်တဲ့လူမရှိပါဘူး။ ဒုက္ခရှိတဲ့လူတိုင်း ကရုဏာနဲ့ထိုက်တန်တယ်။ ဒုက္ခမရှိတဲ့လူ လောကထဲမှာမရှိဘူး။ 1998 ခုနှစ်၊ ပြီးခဲ့တဲ့ 23 နှစ်ကပေါ့၊ အော်တဝါမြို့ဆိုတာ ဒါကနေဒါနိုင်ငံမြို့တော်၊ ဘုန်းဘုန်း 6 ရက်တရားစခန်းလုပ်နေတဲ့အချိန်မှာ ဘင်္ဂလားဒေ့ရှ်နိုင်ငံကနေပြီးတော့ ဗုဒ္ဓဘာသာ အင်ဂျင်နီယာပါ၊ ဘရူဝါဆိုရင် အဲ့ဒါတော့ ဗုဒ္ဓဘာသာတွေကြီးပဲ၊ ဗုဒ္ဓဘာသာ အင်ဂျင်နီယာ သူလည်းတရားလာထိုင်တယ်။ ဘင်္ဂလားဒေ့ရှ်မှာလည်းပဲ လူနည်းစု၊ ဗုဒ္ဓဘာသာလူနည်းစု အနှိမ်ခံရတော့ အဲ့ဒီထဲကနေပြီးတော့ အင်ဂျင်နီယာဖြစ်အောင် ရုန်းကန်ခဲ့ရတာတွေ သူ့မှာ စိတ်ဒဏ်ရာဒဏ်ချက်တွေများတယ်။ အဲ့ဒီကနေပြီးတော့ ကနေဒါထိရောက်အောင် အဲ့မှာအလုပ်ရတယ်။ သူ့အမျိုးသမီးလည်းလာတယ်။ ဘုန်းဘုန်းက ဒီအကြောင်းတွေဟောတယ်။ 98 ခုနှစ်မှာ ဘုန်းဘုန်းက ဒီကရုဏာတွေ မုဒိတာတွေ စဟောတာ။ ဒီမှာ အင်္ဂလန်မှာ တရားစခန်းတွေလုပ်ပြီးတော့ ကနေဒါကြားတဲ့ခါကျတော့ ရှင်ဘုရားကြွခဲ့ပါ၊ အဲ့ဒါလေး လာဟောပေးပါဆို 6 ရက်သွားဟောတယ်။ ဖြစ်ချင်တော့ သွားဟောတဲ့ဘုန်းကြီးကျောင်း ဂေါပကက ဟိုဘက်ဒီဘက် နှစ်ဖက်ဖြစ်နေ၊ နှစ်ဖက်ဖြစ်နေ ရန်ဖြစ်နေတာပေါ့။ ရန်ဖြစ်အောင်ဒီမက စကားများအောင်ဒီမက ရန်ဖြစ်နေ။ အဲ့ဒါနဲ့ တအုပ်စုကလာထိုင်၊ နောက်တအုပ်စုကမလာဘူး။ တအုပ်စုက မနက်ပိုင်း ခပ်စောစောလာတာတွေ့ရင် ဒုတိယအုပ်စုကမလာတော့ ပြန်သွားတယ်။ အဲ့ဒါ နောက်တနေ့ကျတော့ နောက်တအုပ်စုကလာတယ်။ ဦးအောင်လာတယ်။ လာပြီးတော့ လာတဲ့အခါ နောက်တအုပ်စု သူတို့တွေ့မလာတော့ အေး ဒါ ကရုဏာရဲ့စိန်ခေါ်မှုတွေပဲ။ ဘုန်းဘုန်း အဲ့ဒါတွေ ဒါတွေဟော။ အဲ့ဒီ ဘင်္ဂလားဒေ့ရှ် ဗုဒ္ဓဘာသာ အင်ဂျင်နီယာတွေက သူဘာပြောဆို အရှင်ဘုရားပြောတာ တပည့်တော်လက်မခံနိုင်ဘူး။ အေး ပြောပြပါအောင် ဘယ်လိုလဲ။ လူတိုင်းက ဒုက္ခရှိဆို တပည့်တော်လက်မခံနိုင်ဘူး။ ကနေဒါဝန်ကြီးချုပ်က သူလုပ်ချင်တဲ့ဟာတွေ ပါးစပ်လှုပ်တာနဲ့ သူ့အကုန်လုပ်ပေးတဲ့လူတွေရှိတယ် ရှင်ဘုရား။ စာရေးတာ အခုဆိုရင် ဟို ဆိုင်းထိုးတာတော့မှ တခါတည်း သူ့လက်နဲ့သူထိုးဖို့မလိုတော့ဘူး။ ကားတစ်ကားတောင် ဖွင့်ဖို့မလိုဘူး။ လခလည်း တပည့်တော်ထက် အများကြီး ပိုများတယ်။ အဲ့ဒါ ရှင်ဘုရား သူဒုက္ခရှိတယ်ဆိုတော့ ဘယ်လိုဖြစ်နိုင်မှာတော့။ တပည့်တော်ပဲ ဒုက္ခများတာ၊ သူက ဒုက္ခမရှိဘူး။ အဲ့လိုပြောတယ်။ သူက ကနေဒါဝန်ကြီးချုပ်ရဲ့ ဒုက္ခကို သူမမြင်နိုင်ဘူး။ မမြင်နိုင်။ အဲ့ဒီချိန်မှာ သူ့ကိုယ်သူလည်းပဲ ခွင့်လွှတ်နိုင်တဲ့ပုဂ္ဂိုလ် မဟုတ်တော့ဘူး။ မဖြစ်နိုင်ဘူး။ သူတစ်ခုခု မှားတယ်ဆိုရင် သူ့ကိုယ်သူ ခွင့်လွှတ်ပြီးတော့ ရှေ့ဆက်သွားတယ်။ ရှေ့ဆက်သွားနိုင်တဲ့ပုဂ္ဂိုလ် မဖြစ်နိုင်။ အဲ့ဒါနဲ့ သူပြောတာ ဘုန်းဘုန်းနားထောင်တယ်၊ နားထောင်။ သူပြောတဲ့ထဲမှာ ပြောတဲ့စကားလုံးတိုင်း စကားလုံးတိုင်း အဲ့ထဲမှာ ဟိုဟာ နာကျင်မှုတွေပါတယ်။ ခဲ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  လုပ်ခဲ့တာ။ နိုင်ငံခြားထွက်ဖို့အတွက် ဘုန်းဘုန်း passport လျှောက်တာပဲ 8 လကျော်ကြာပါတယ်။ အဲ့ခေတ်တုန်းက ဟို ဝန်ကြီးအဖွဲ့က အတည်ပြုမှ passport ရပါတယ်။ နှစ်ပတ်မှတစ်ခါ ဝန်ကြီးအဖွဲ့ အစည်းအဝေးထိုင်တယ်။ ပြီးရင် တခါတည်း အောင်စာရင်းထုတ်သလိုပဲ ထုတ်တယ်။ အဲ့ cabinet office ရဲ့ ဟို အဲ့နားမှာရှိတဲ့ ဝန်ကြီးများရုံးပေါ့၊ ဝန်ကြီးများထဲမှာရှိတဲ့ ရုံးတစ်ရုံးမှာ passport ရုံးမှာ သွားကြည့်တယ်။ နှစ်ပတ်တစ်ခါ သွားကြည့်တယ်။ တစ်ခါမှမပါဘူး။ တစ်ခါမှ 8 လ၊ 8 လကျော်။ အဲ့ဒီဒုက္ခတွေကို ကိုယ်က ငါဒုက္ခဆိုပြီးတော့ လုပ်လိုက်ရင် တခြားလူတွေဒုက္ခကို ကိုယ်မမြင်တော့။ အဲ့နေရာမှာပဲ ဒုက္ခကိုကြည့်တဲ့နေရာမှာလည်း ဒုက္ခကိုပဲမြင်အောင်ကြည့်ပါ။ ဘုန်းဘုန်းတို့က ဒုက္ခကိုကြည့်တဲ့နေရာမှာ ဒုက္ခမမြင်ဘဲနဲ့ ငါပဲမြင်တဲ့အခါကျတော့ အဲ့လိုတွေဖြစ်တယ်။ ငါဆိုတဲ့အထဲမှာ ငါဆိုတဲ့ပုဂ္ဂိုလ်တစ်ဦးတစ်ယောက်တည်းမကဘူး။ ငါလူမျိုး၊ ငါကျောင်း၊ ငါဘာသာ၊ ငါပါတီ၊ ငါအဖွဲ့အစည်း၊ အဲ့ဒါမျိုးတွေ ဟို ပညတ်တွေက လာပြီးတော့ ဖုံးနေတာပေါ့။ ဖုံးနေတဲ့ခါကျတော့ တကယ်ဒုက္ခကို မမြင်တော့ဘူး။ မမြင်တော့ဘူး။ အဲ့ဒါကြောင့်မလို့ ထမင်းစားတဲ့အခါမှာ ထမင်းစားတာလေးကို ချက်ချင်းမစားသေးဘဲနဲ့ အဲ့ဒုက္ခလေးကို 2 မိနစ် 3 မိနစ်လောက် ကြည့်ပေးပါ။ ရေဆာတယ်ဆိုရင် ရေဆာတာလေးကို ချက်ချင်း ရေခွက်ကိုင်ပြီးတော့ မသောက်သေးဘဲနဲ့နော်၊ စက္ကန့် 20 လောက် ရေဆာတာလေး၊ လည်ချောင်းခြောက်တာလေး၊ အဲ့ဒါလေးကို ကြည့်ပေးပါ။ အဲ့လေးကြည့်ပေးရင် ရေဆာတဲ့လူတိုင်းကို၊ ရေသောက်ရတဲ့လူတိုင်းကို ကိုယ်က connection ယူနိုင်တယ်။ connection ယူနိုင်။ ဒီမှာ တရားထိုင်တာ ထိုင်တာကြာရင် ညောင်းတယ်။ ညောင်းတဲ့အခါမှာ ချက်ချင်းမပြင်နဲ့။ ညောင်းတဲ့ဟာကို ကြည့်လိုက်။ ညောင်းတဲ့အခါမှာ စိတ်က တခါတည်း သူက လူးလွန့်နေတာ၊ ထွက်ပြေးချင်နေတာ။ အဲ့စိတ်လေးကို ကြည့်ပြီးတော့ အော် ငါဒုက္ခရောက်လိုက်တာ၊ ခန္ဓာကိုယ်ဒုက္ခ၊ ငါတောင်းတာလည်းမဟုတ်ဘူး၊ လိုချင်တာလည်းမဟုတ်ဘူး၊ မလိုချင်ဘဲနဲ့ရတယ်။ အဲ့ဒုက္ခလေးကိုကြည့်၊ 3၊ 4 မိနစ်၊ ဖြစ်နိုင်ရင် 10 မိနစ်လောက်၊ 15 မိနစ်လောက် ကြည့်ပြီး အဆုံးထိ ကြည့်နိုင်ချင်မှ ကြည့်နိုင်မယ်။ ဝေဒနာဆုံးအောင် ကြည့်နိုင်တော့ ပိုကောင်းတော့၊ အဆုံးမကြည့်နိုင်လည်းပဲ အဲ့ဝေဒနာကြည့်တဲ့အခါမှာ ဒုက္ခအနေနဲ့ကြည့်ပြီးတော့ တခြားလူလည်း ဒီတိုင်းနေမှာပဲ။ အဲ့ဒါဆိုရင်တော့ ကရုဏာတွေပဲဖြစ်တယ်။ ဒုက္ခကြည့်တိုင်း ကရုဏာဖြစ်တယ်။ နေ့ခင်းနားတဲ့အခါမှာ နေပူထဲသွားရင် နေပူတာကြည့်ပြီးတော့ ကရုဏာဖြစ်ရ။ နေရောင်မရှိရင်လည်းမရဘူး။ များလွန်းရင်လည်းပဲ skin cancer တောင်ဖြစ်တတ်တယ်။ အဲ့လိုပေါ့။ လူ့လောကရဲ့ဒုက္ခ၊ ဒုက္ခအကြောင်းတွေးပြီးတော့ စိတ်မညစ်ဘူးဆိုတာ ဒီထက် ပိုကောင်းတဲ့ transformation တော့ မရှိတော့။ လူအများစုကတော့ ဒုက္ခအကြောင်းတွေးရင် အလိုဆန္ဒမပြည့်တဲ့အကြောင်းတွေးရင် ဒီလိုပဲ စိတ်ထဲ ချက်ချင်းကျသွားတယ်။ Mood swing တွေ ဖြစ်တယ်။ Mood swing ဖြစ်တယ်။ ဒါ mood swing မဖြစ်ဘဲနဲ့ စိတ်က stable ဖြစ်နေ၊ emotion က stable ဖြစ်နေ၊ ဒါလေး လိုတာ။ ဒါကြောင့် ဒီမနက် session တစ်ခုလည်းပဲ မနေ့ကပြောခဲ့တဲ့ အုပ်စု သုံးအုပ်စု၊ နံပါတ် 1 က မိမိကိုယ်ကို ကိုယ့်အကြောင်းတွေ များများတွေး၊ နံပါတ် 2 ကတော့ ကိုယ့်ရဲ့ မိဘ ဘိုးဘွားတွေ မောင်နှမတွေ ဒီ နီးစပ်တဲ့ ဆွေမျိုးတွေ တစ်ယောက်ပြီးတစ်ယောက် တစ်ယောက်ပြီးတစ်ယောက် တွေး။ ဘုန်းဘုန်းဆိုရင် မတွေ့ဖူးတဲ့ ဘိုးဘွားတွေအကြောင်း ကိုယ်ကြားတဲ့ဟာ အဲ့ဒါ တွေးပြီးတော့ မုဒိ ကရုဏာ ပွားတယ်။ မိဘတွေအကြောင်း ကရုဏာပွားတယ်။ ကရုဏာပွားတယ်။ တချို့ဟာတွေ ဘုန်းဘုန်းတို့ မသိပါဘူး။ သူတို့ ပြောပြလို့ တချို့ဟာတွေက တစ်ကြိမ်ပဲ ကြားဖူးတယ်။ အဲ့ဒါ ရှမ်းပြည်နယ်မြောက်ပိုင်းမှာ ဘုန်းဘုန်းတို့ ခမည်းတော် ဖခင်ကြီး ငယ်တုန်းကပေါ့ 3-4 နှစ်လောက် ရှိမှာပေါ့၊ 4-5 နှစ်လောက် ရှိမလား မသိပါ၊ အတိအကျ မသိဘူး။ အဲ့ဒါ သူနဲ့ သူ့ညီလေးနဲ့ နောက် သူတို့ရဲ့ အမျိုးတွေပေါ့ အများကြီး ဒီ တောင်ပိုင်းဘက်ကို migrate လုပ်လာတယ်။ ပြောင်းလာ။ ဟိုဘက်မှာ အစာရေစာ ရှားပါ တစ်နှစ်၊ တစ်နှစ်တော့ မကလောက်ဘူး၊ 2 နှစ် 3 နှစ် အဲ့လို ဆက်တိုက် ထင်ပါတယ်။ ဘုန်းဘုန်းတို့ တန်းယန်းဘက်က အမျိုးတွေက စီးစရာ အမျိုးတွေ၊ ဘီးစီးစရာ အမျိုးတွေ၊ အဲ့ဒါ ပြောင်းလာတာ။ အဖေနဲ့ သူ့ရဲ့ ညီလေးက သူများ ထမ်းလာတယ် လို့ ပြောတယ်။ အဲ့ဒါကို ကြည့်ပြီးတော့ ဘုန်းဘုန်းက မုဒိတာ ဒီ ကရုဏာ ပွားတယ်။ ဟိုမှာ ကျန်ရစ်တဲ့ သူတို့ရဲ့ မိဘတွေရော နောက် သူတို့နှစ်ယောက်ကိုရော နောက် သူတို့အမတော့ လိုက်မလာဘူး၊ သူတို့အမရော အဲ့လို အားပေးချင်တာက အဲ့ဒါတွေ တွေးရမယ်။ ကရုဏာနဲ့ ကြည့်နိုင်ရမယ်။ ကြည့်နိုင်တဲ့အခါကျမှ စိတ်ထဲမှာ healing ဖြစ်တယ်။ ဒဏ်ရာတွေကို ပြန်ပြီးတော့ ကုစား။ အဲ့ ဒဏ်ရာတွေ မကျက်ဘူး၊ အနာ မကျက်ဘူးဆိုရင် အလွယ်တကူ ရောဂါ ဝင်နိုင်တယ်။ ဒီ ရောဂါက ရုပ်ရောဂါဆိုရင် မြင်လွယ်တယ်လေ။ မြင်ရလွယ်တယ်။ ဆေးရုံမှာ စက်ပစ္စည်းကိရိယာတွေနဲ့ စစ်တာလည်းပဲ မြင်ရလွယ်တယ်။ စိတ်နဲ့ကျတော့ ခက်ပါတယ်။ ခက်ပါတယ်။ သူများတွေ ပြောသလို psychiatrist တွေတဲ့ စိတ်ရောဂါ ဆရာဝန်တွေက လူနာကို မထိဘဲနဲ့ ကုတဲ့ တစ်ဦးတည်းသော ဆရာဝန်တဲ့။ မြင်မှ မမြင်ရတာ ဒဏ်ရာ။ ဒါပေမဲ့ လူတစ်ယောက်ရဲ့ အပြောအဆို အပြုအမူကို ကြည့်လိုက်ရင် စိတ်ထဲမှာ ဒဏ်ရာရှိတယ်ဆိုတာ အဲ့ဒါ သိတာ။ ဒါ အရိယာ ဖြစ်တဲ့အခါကျမှ လုံးဝ အနာကျက်သွားတာ။ ဒါကြောင့် ပုထုဇဉ်ဘဝမှာ ကိုယ့်ကြောင့် မဟုတ်ဘဲနဲ့ ကိုယ့်အပြစ်လည်း မပါဘဲနဲ့ ကိုယ် ရရှိခဲ့တဲ့ ဒဏ်ရာတွေ၊ အဲ့ဒီ ဒဏ်ရာတွေကို ကိုယ့်ကိုယ်ကို ကရုဏာဖြစ်ခြင်းအားဖြင့် အဲ့ ဒဏ်ရာတွေ ပြန်ကုစားရမယ်။ ပြန်ကုစားရမယ်။ အဲ့ဒီ ဒဏ်ရာတွေ ကုစားပြီးတော့ စိတ်ပိုင်းဆိုင်ရာ healthy ဖြစ်တဲ့ ပုဂ္ဂိုလ်တွေ၊ ကျန်းမာတဲ့ ပုဂ္ဂိုလ်တွေ များတဲ့ နိုင်ငံဆိုရင် အဲ့ နိုင်ငံ ကျန်းမာတာပေါ့။ မဟုတ်ရင်တော့ ကျန်းမာတယ်ထင်ပြီးတော့ တကယ်လည်း မကျန်းမာဘဲနဲ့ ဘုန်းဘုန်းတို့ အလုပ်တွေ လုပ်နေကြ။ ဒါကြောင့် ကရုဏာဆက်လက်ပြီးတော့ ပွားကြမယ်၊ အဓိဋ္ဌာန်ဆိုမယ်။ မြတ်စွာဘုရား၊ ဘုရားတပည့်တော်တို့သည် တရားအားထုတ်ဆဲအခါ၌ မြတ်စွာဘုရားအား ခန္ဓာငါးပါး ရုပ်နာမ်နှစ်ပါးတို့ကို လှူဒါန်းပါ၏။ ပူဇော်ပါ၏။ လှူဒါန်းရသော အကျိုးကျေးဇူးကြောင့် ဘုရားတပည့်တော်တို့သည် မြတ်စွာဘုရားဟောကြားအပ်သော သစ္စာတရား၊ ကရုဏာတရားတို့ကို သိမြင်ရပါလို၏။ အရှင်ဘုရား၊ လှူဒါန်းသမျှ ဒါနကုသိုလ်၊ အဓိဋ္ဌာန်ပြုသမျှ အဓိဋ္ဌာန်ပါရမီကုသိုလ်၊ ပွားများသမျှ ဘာဝနာကုသိုလ်၊ ဆောက်တည်သမျှ သီလကုသိုလ်၊ ဤကုသိုလ်ကောင်းမှု အစုစုကြောင့် ဘုရားတပည့်တော်တို့သည် ဘေးရန်ကင်းကွာ၊ ကျန်းမာချမ်းသာစွာဖြင့် ကိုယ်တွင်းကိုယ်ပ သာသနာပြုနိုင်ပါစေ။ ကုသိုလ်အားလုံး၏ အဖို့ဘာဂကို ကိုယ်စောင့်နတ်၊ အိမ်စောင့်နတ်၊ ကျောင်းစောင့်နတ်၊ ဗုဒ္ဓတက္ကသိုလ်စောင့်နတ်၊ တောင်ကြီးမြို့စောင့်နတ်၊ မြန်မာနိုင်ငံတော်စောင့်နတ်၊ လောကစောင့်နတ်၊ သာသနာတော်စောင့်နတ်၊ ယခုဘဝ၊ ရှေးရှေးဘဝ တော်စပ်ကြသော အမိအဖ၊ အဘိုးအဘွား၊ ဆရာသမား၊ ဆွေမျိုးညာတကာ၊ အစထား၍ 31 ဘုံ ကျင်လည်ကြကုန်သော ဝေနေယျ သုခီတ ဒုက္ခိတ သတ္တဝါအပေါင်းတို့အား အမျှအမျှ ပေးဝေငှပါ၏။ အမျှရ၍ ကိုယ်စိတ်နှစ်ဖြာ ကျန်းကျန်းမာမာ ချမ်းချမ်းသာသာ ရှိကြပါစေသော။ ကုသိုလ် သာဓု သာဓု သာဓု။ ကုသိုလ်အမျှ အမျှ အမျှ ပြုတော်မူကြပါကုန်လော။ သာဓု သာဓု သာဓု။ ကုသိုလ်အမျှ အမျှ အမျှ ပြုတော်မူကြပါကုန်လော။ သာဓု သာဓု။ အရိယာသူတော်ကောင်းသူမြတ်လောင်းများ၊ ပို့သသောမေတ္တာ၊ ပေးဝေသောအမျှကိုလည်း ဘုရားတပည့်တော်တို့က ဝမ်းမြောက်ဝမ်းသာစွာဖြင့်